မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 19 လိူၼ်ထူၼ်ႈ 5 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း တေမီးယူႇသွင်တွၼ်ႈ။ တွၼ်ႈထီႉၼိုင်ႈၼႆႉ လွႆၾႆးတီႈၼိုင်ႈ တီႈၼႂ်းမိူင်းၸပၢၼ်ႇ ၽူင်ႉတႅၵ်ႇၼႆၶႃႈဢေႃႈ။ ၶၢဝ်ႇထႅင်ႈႁူဝ်ၼိုင်ႈၶႃႈ ၼႆႉၵေႃႈ ၵူၼ်းၵႂႃႇႁႃႁဵပ်း ထုၵ်ႇၺႃးၸၢင်ႉႁဵတ်းႁၢႆႉ ၸၢင်ႉယဵပ်ႇ ထိုင်တီႈပေႃးလူႉသဵင်ႈသၢႆၸႂ်ၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်း လွႆၾႆးတႅၵ်ႇ ဢွၼ်တၢင်းၶႃႈၼေႃႈ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 5 ပီ 2025 ၼႆႉၶႃႈ ၼႆႉၵေႃႈ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း ၼႂ်းပိုၼ်ႉတီႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ လွႆၾႆးဢၼ်မီးၸိုဝ်ႈဝႃႈ သႃႇၵူရႃႇၸီႇမႃႇ ဢၼ်မီးဝႆႉယူႇတီႈ ၸႄႈတွၼ်ႈၶႃႇၵူဝ်ႇၶျီႇမႃႇ တၢင်းပွတ်းတွၼ်ႈတႂ်ႈ ၶွင်ၸိုင်ႈမိူင်းၸပၢၼ်ႇၼၼ်ႉ လႆႈၵိူတ်ႇၶိုၼ်ႈပိူင်ပဵၼ် ၽူင်ႉတႅၵ်ႇပွၵ်ႈၵမ်းယႂ်ႇၶႃႈ ႁဵတ်းႁႂ်ႈဢၼ်ပဵၼ် ၽဝ်ႇထၢၼ်ႇမၼ်းၼႆႉ ပုင်ႈၶိုၼ်ႈၼိူဝ်တွင်ႉၾႃႉၵၢင်ႁၢဝ်ၼႆႉ 3000 မဵတ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း တီႈၼႂ်းမိူင်းၸပၢၼ်ႇၶႃႈၵေႃႈ လႆႈပိုၼ်ၽၢဝ်ႇၾၢင်ႉတိူၼ်ထိုင်ပၼ် ၵူၼ်းဝၢၼ်ႈၵူၼ်းမိူင်း ပဵၼ်ၸၼ်ႉမၢႆ 3 ပေႃးယဝ်ႉၵေႃႈ ၼႄႉၼမ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉ ငိူင်ႉဝႄႈ ယႃႇပေၶဝ်ႈၵႂႃႇႁိမ်းႁွမ်းလွႆၾႆးၼၼ်ႉလႃးလႃးၼေႃႈ။ မိူဝ်ႈလဵဝ်ၼႆႉ တၢင်းၾၢႆႇၸဝ်ႈၼႃႈတီႈၶဝ်ၵေႃႈ ပၵ်းတႃပႂ်ႉတူၺ်းယူႇဝႃႈ မၼ်းတေမီးၽွၼ်းတုမ်ႉယွၼ်ႈ ၸိူင်ႉႁိုဝ်ၸိူင်ႉႁႃမႃးၸွမ်းၼႆၶႃႈ။ ယွၼ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း တိတ်းတၢမ်းထွမ်ႇၶၢဝ်ႇငၢဝ်းယူႇ တႃႇသေႇသေၵမ်း။ တၢင်းၾၢႆႇၸပၢၼ်ႇလၢတ်ႈထႅင်ႈဝႃႈ ပဵၼ်သမ်ႉဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉ ၵူၼ်းမၢတ်ႇၸဵပ်းဝႃႈ လွင်ႈလူႉသုမ်းမီးၵႃႈႁိုဝ် ဢမ်ႇပႆႇလႆႈႁူႉဝႃႈၼႆသေတႃႉၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်တႄႉၵေႃႈ ဢၼ်ပၵ်းတႃပႂ်ႉတူၺ်းၼင်ႇၶိုတ်းၶိုတ်းတမ်းတမ်းၶႃႈ။ ၵွပ်ႈပိူဝ်ႈၶႃႈလမ်းဝႃႈ ဢၼ်ပဵၼ်ၽဝ်ႇထၢၼ်ႇမၼ်းၼႆႉၼႆ မၼ်းၸၢင်ႈၽႄႈဢၼ်ၽူင်ႉၵႂႃႇလၢႆလၢႆပိုၼ်ႉတီႈၶႃႈၼေႃႈ။ ႁူမ်ႈပႃးထိုင်ၸႄႈတွၼ်ႈၶႃႇၵူဝ်ႇၶျီႇမႃႇ ၶူဝ်ႇမႃႇမေႃႇတူဝ်ႇ လႄႈတင်း မီႇယႃႇသႃႇၵီႇ ၸိူဝ်းၼႆႉ ယွၼ်ႉပိူဝ်ႈဝႃႈမၼ်းၵႂႃႇၸွမ်းလူမ်းၶႃႈၼေႃႈ ၽဝ်ႇမၼ်းထၢၼ်ႇမၼ်း ဝႃႈသင်ဝႃႈၸိူဝ်းၼႆႉၼႆၶႃႈဢေႃႈ။ လွႆၾႆးသႃႇၵူရႃႇၸီႇမႃႇၼႆႉ တေလႆႈဝႃႈပဵၼ်ၼိုင်ႈၼႂ်းလွႆၾႆးတီႈ ဢၼ်ၵႆႉၵႆႉတႅၵ်ႇတီႈၼိုင်ႈၼေႃႈ။ ပေႃးယဝ်ႉၵေႃႈ ပွၵ်ႈၵမ်းၼႆႉတႄႉၵေႃႈ တႅၵ်ႇႁႅင်းဝႆႉ ႁဵတ်းၸိူင်ႉၼႆၶႃႈ။ မီးဝႆႉယူႇတီႈၼႂ်းၸႄႈတွၼ်ႈၶႃႇၵူဝ်ႇၶျီႇမႃႇ လႄႈယူႇပႃႈတႂ်ႈၵၢၼ်ပၵ်းတႃပႂ်ႉတူၺ်းၶွင် လူင်ပွင်ၸိုင်ႈ ၽူႈမီးပုၼ်ႈၽွၼ်းၶဝ်တင်းပီ ႁဵတ်းၼႆၶႃႈၼႃႇ။ ဢထိၵမၼ်းတႄႉၵေႃႈ ပေႃးဝႃႈႁွတ်ႈထိုင်မႃး ၶၢဝ်းႁိုဝ်ၶၢဝ်းၾူၼ်ၼႆၵေႃႈ ယိင်ႈၶႅၼ်းပၵ်းတႃတူၺ်းၼင်ႇၶိုတ်းၶိုတ်းၸမ်ၸမ်ယဝ်ႉၼႆၶႃႈ။ ယွၼ်ႉပိူဝ်ႈဝႃႈမၼ်းမီးတိုဝ်ႉတၢင်း ၸၢင်ႈႁဵတ်းႁႂ်ႈပဵၼ် လိၼ်ၵူၼ်ႇလိၼ်ပင်းပႃးၸွမ်းလႆႈထႅင်ႈ ႁဵတ်းၸိူင်ႉၼႆၼေႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၶႃႈ။ ၼႂ်းတွၼ်ႈၼႆႉၶႃႈ လႆႈႁၢင်ႈႁႅၼ်းမႃးပႃး ၶလိပ်ႉဝီႇတီႇဢူဝ်ႇမၼ်းၶႃႈၼႃႇ။ ႁဝ်းၶႃႈၵႂႃႇတူၺ်းၶႃႈဝႃႈ မိူဝ်ႈမၼ်းတႅၵ်ႇၼၼ်ႉၼႆႉ မၼ်းႁၢဝ်ႈႁႅင်းၵႅမ်ႈမွၵ်ႈၵႃႈႁိုဝ်ၼႆၶႃႈၼေႃႈ။ ၼႆႉ ပီႈၼွင်ႉၶႃႈ တူၺ်းၶႃႈၼႃႇ ဢလူဝ်ႇလူဝ်ႇဝႆႉ လီၵူဝ်လီၵႃႇၶႃႈၼေႃႈ။ သၽႃႇဝၽွင်းယၢမ်းမိူဝ်ႈလဵဝ်ၼႆႉၶႃႈ တူၺ်းၶႃႈၼႆႉ မၼ်းပဵၼ်လွႆၾႆးၵေႃႈ မၼ်းၽူင်ႉတႅၵ်ႇပုင်ႈၶိုၼ်ႈမႃးၶႃႈၼႆႉ။ ဢၼ်တီႈမၼ်းၶိုၼ်ႈမႃးၼႆႉ ဢၼ်ပဵၼ် ၽဝ်ႇမၼ်းသင်မၼ်းၸိူင်ႉၼႆၼႆႉၶႃႈၼႃႇ။ ဢၼ်ၼႆႉၶႃႈ ပေႃးဝႃႈမၼ်းၽူင်ႉပိဝ်ၵႂႃႇတီႈလႂ်တၢင်းလႂ်ၼႆၵေႃႈ မၼ်းသမ်ႉတေၸၢင်ႈတိူဝ်ႉၶိုၵ်ႉ တေႃႇလွင်ႈလူမ်းထူၺ်ႈၸႂ်ၶွင်ၵူၼ်းဝၢၼ်ႈၵူၼ်းမိူင်းလႆႈဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ၼႆႉၵေႃႈ ၵူၼ်းၵႂႃႇႁႃႁဵပ်း ၵႂႃႇႁႃၶွင်ပႃႇ ႁဵတ်းၸိူင်ႉၼႆၶႃႈ လႆႈထုၵ်ႇၺႃးၸၢင်ႉယဵပ်ႇ ထိုင်တီႈပေႃးလူႉသဵင်ႈသၢႆၸႂ်။ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 5 ပီ 2025 ၶၢဝ်းယၢမ်းၵၢင်ၼႂ် 8 မူင်းပၢႆ မိူဝ်ႈဝႃးၼႆႉၵူၺ်း ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် လႆႈႁပ်ႉတိူင်ႇလၢတ်ႈဝႃႈ မီးၵူၼ်းၵႂႃႇႁႃႁဵပ်း တီႈၼႂ်းထိူၼ်ႇပႃႇ ထုၵ်ႇၺႃးၸၢင်ႉႁဵတ်းႁၢႆႉ ၸၢင်ႉယဵပ်ႇ ထိုင်တီႈပေႃးလူႉသဵင်ႈသၢႆၸႂ်။ လွင်ႈတၢင်းၼႆႉ ပဵၼ်ၵႂႃႇတီႈႁိမ်းႁွမ်းတွၼ်းတူႉလူင် ဝၢၼ်ႈၽူးငိုၼ်း ဢိူင်ႇပၢၼ်ႈတွင်ႉ ၸႄႈဝဵင်း သႄႇၵႃး ၸႄႈတွၼ်ႈ ပိုင်ႇၵၢၼ်းၼႆၶႃႈဢေႃႈ။ ၶဝ်ၵူတ်ႇထတ်းၼႂ်းပိုၼ်ႉတီႈႁေၵေႃႈ ႁူပ်ႉထူပ်းႁၼ်ၵူၼ်းဢၼ်လူႉသဵင်ႈသၢႆၸႂ်ၵႂႃႇၼၼ်ႉ ပဵၼ်ၼၢင်းယိင်း ဢႃႇယုလႆႈ 52 ပီၶႃႈ။ ၸဝ်ႈၼႃႈတီႈၶဝ်လႆႈတွင်ႈထၢမ်သေၵေႃႈ လႆႈႁူႉဝႃႈ မၼ်းၼၢင်းၼၼ်ႉၼႆ ၶဝ်ႈၵႂႃႇတီႈၼႂ်းပႃႇထိူၼ်ႇ ပိူဝ်ႈတႃႇတေၵႂႃႇႁဵတ်း ပိူဝ်ႈတႃႇတေၵႂႃႇၵဵပ်းႁဵပ်းၼႆၼေႃႈ။ ၶဝ်ႈၵႂႃႇၸွမ်းၵၼ် ၵႂႃႇၸွမ်းၽူဝ်မၼ်းႁေ လုၵ်ႈမၼ်းႁေ ယဝ်ႉၵေႃႈ ၵူၼ်းဝၢၼ်ႈထႅင်ႈ တၢင်ႇၵေႃႉတၢင်ႇၵူၼ်း ၸိူင်ႉၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၵေႃႈ ပဵၼ်လုၵ်ႈယိင်းၼေႃႈ ၵေႃႈလၢတ်ႈၼႄဝႃႈ ၼႂ်းဝၼ်းၼၼ်ႉ ၽွင်းၵၢင်ၼႂ် 6 မူင်းၸိူဝ်းၼႆႉၶႃႈ ၶဝ်ၼႆႉၵေႃႈ ဢွၼ်ၵၼ်ပႆၵႂႃႇတီႈၼႂ်းထိူၼ်ႇ ၼႂ်းပႃႇႁႄႉၼႆၶႃႈၼေႃႈ ႁၢင်ႇၵၼ်ၵေႃႈ မွၵ်ႈ 4 ထိုင် 5 မဵတ်ႉ ဝႃႈသင်ဝႃႈၸိူဝ်းၼႆႉ ႁႃႁဵပ်းႁႃၶွင်ပႃႇ ႁင်းၽႂ်ႁင်းမၼ်းၼၼ်ႉၶႃႈၼႃႇ။ မိူဝ်ႈၽွင်းၼၼ်ႉၼႆႉ ယူႇယူႇၵေႃႈ လႆႈႁၼ်ၸၢင်ႉၼႆႉဢွၵ်ႇမႃးၼေႃႈ ၸၢင်ႉၼႆႉၼႆႉၵေႃႈ မႃးတူၺ်းမႄႈၶဝ်ဝႆႉယူႇ ၸုၵ်းတေႃႇၼႃႈမႄႈၶဝ် မီးဝႆႉယူႇတီႈႁိမ်းမႄႈၶဝ်ႁႄႉၼၼ်ႉၶႃႈၵႂႃႇ။ မိူဝ်ႈၽွင်းၼၼ်ႉၼႆႉ ၶဝ်ၵေႃႈ တူၵ်းဢူၵ်းတူၵ်းၸႂ်ႁႅင်းၼႃႇၶႃႈ။ ဢမ်ႇႁိုင်သင်ၶႃႈၼေႃႈ ၸၢင်ႉၼၼ်ႉၼႆႉၵေႃႈ လႆႈလႅၼ်ႈသႂ်ႇမႄႈၶဝ် ယဝ်ႉၵေႃႈ ႁဵတ်းႁၢႆႉမႄႈၶဝ်ႁေ ယဵပ်ႇမႄႈၶဝ်ၼေႃႈ။ ၵေႃႈပဵၼ်မႄႈၶဝ်ၵေႃႈ ဢလူဝ်ႇႁွင်ႉသႅၼ်ႇလူၺ်ႈတၢင်းၶၢၼ်ၸႂ် တႄႉတႄႉဝႃႈဝႃႈ ၸိူင်ႉၼႆၼေႃႈ။ မၼ်းၼၢင်းၼႆႉၵေႃႈ ဢမ်ႇႁူႉတေလႆႈၸွႆႈၸိူင်ႉႁိုဝ်ၼႆ မၼ်းၼႆႉၵေႃႈ လႅၼ်ႈၵႂႃႇ ဢၼ်သွၼ်ႈတူဝ်ဝႆႉယူႇတီႈတၢင်းလင်တူၼ်ႈမႆႉ ႁဵတ်းၸိူင်ႉၼႆၼႃႇ။ ပေႃးယဝ်ႉၵေႃႈ မၼ်းၼၢင်းၵေႃႈ ႁွင်ႉသႅၼ်ႇ ႁွင်ႉသႅၼ်ႇ ႁႂ်ႈၸၢင်ႉၼၼ်ႉ ဢွၵ်ႇယၢၼ်တူဝ်မႄႈမၼ်းၵႂႃႇ ႁဵတ်းၸိူင်ႉၼႆၼႃႇ။ မၼ်းၼၢင်းၼႆႉၵေႃႈ ၸုတ်ႇမူၵ်ႇတႅၵ်ႇသႂ်ႇၸၢင်ႉႁေ ႁဵတ်းၸိူင်ႉၼႆဢေႃႈ။ သိုပ်ႇၼၼ်ႉၼႆ ၸၢင်ႉၼႆႉၼႆႉၵေႃႈ ဝၢႆႇပွၵ်ႈၶဝ်ႈၵႂႃႇၶိုၼ်းတီႈၼႂ်းပႃႇၶႃႈ။ မၼ်းၼၢင်းၼႆႉၵေႃႈ ႁိပ်ႈၼႅတ်ႈလႅၼ်ႈမႃးတူၺ်းၵေႃႈ ပဵၼ်မႄႈၼႃႇ။ ၵူၺ်းၵႃႈဝႃႈ မႄႈမၼ်းၼႆႉ သဵင်ႈသၢႆၸႂ်ၵႂႃႇယဝ်ႉ ႁဵတ်းၼႆၶႃႈ။ သိုပ်ႇၼၼ်ႉ မၼ်းၼၢင်းၼႆႉၵေႃႈ လႅၼ်ႈၵႂႃႇယွၼ်းတၢင်းၸွႆႈထႅမ်တီႈၵူၼ်းဝၢၼ်ႈ ဢၼ်ၶဝ်ၵႂႃႇႁႃႁဵပ်းၸွမ်းၵၼ်ၼၼ်ႉ ႁဵတ်းၸိူင်ႉၼႆၼႃႇ။ ပေႃးယဝ်ႉၵေႃႈ ဢွၼ်ၵၼ်တိူင်ႇလၢတ်ႈၼႄ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် ႁဵတ်းၼႆၶႃႈဢေႃႈ။ ၸဝ်ႈၼႃႈတီႈၶဝ်လႆႈႁပ်ႉယဝ်ႉၼႆၵေႃႈ ဢွၼ်ၵၼ်မႃးၸွႆႈမႃးထႅမ်ၼႆၶႃႈ။ ပေႃးယဝ်ႉၵေႃႈ ၼႄၾၢင်ႁၢင်ႈ လွင်ႈမွင်ၸႂ်ၶေႃးၶူမ်ၸွမ်း ပိူင်ပဵၼ်ပွၵ်ႈၵမ်းၼႆႉ ပေႃးယဝ်ႉၵေႃႈ ၶႂ်ႈယွၼ်းပၼ်ၾၢင်ႉတိူၼ်ထိုင်ပၼ် ၵူၼ်းဝၢၼ်ႈၵူၼ်းမိူင်း ၸိူဝ်းတေၶဝ်ႈၵႂႃႇတီႈၼႂ်းပႃႇထိူၼ်ႇ ၵႂႃႇႁႃပႃ ၵႂႃႇႁႃႁဵပ်း ၵႂႃႇႁႃၶွင်ပႃႇ ဝႃႈသင်ဝႃႈ ၸိူဝ်းၼႆႉၵေႃႈ ႁႂ်ႈလႆႈသတိပႃး ယဝ်ႉၵေႃႈ ႁႂ်ႈလႆႈလဵပ်ႈႁဵၼ်းတူၺ်းဝႃႈ ပိုၼ်ႉတီႈပႃႇထိူၼ်ႇ ဢၼ်ၸဝ်ႈၵဝ်ႇတေၵႂႃႇၼၼ်ႉ မၼ်းမီးတူဝ်သတ်းဢီႈသင်ၽွင်ႈ ၸွင်ႇမၼ်းမီးၸၢင်ႉ မီးမီ မီးသင် လႆႈၸိူဝ်းၼႆႉၼႆၶႃႈဢေႃႈ။ ၵႆၽေးႁႂ်ႈလႆႈၸၢင်ႈဝႄႈၽေးၼႆၶႃႈဢေႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ တေဢဝ်သၢၵ်ႈသေႇလၵ်းထၢၼ် ၶေႃႈမုၼ်း လၢႆၸိူဝ်ႉလၢႆပိူင် ႁႅဝ်ၵေႃႈ တေၶပ်းၶိုင်ၵႂႃႇသေ ၸွႆႈလႆႈၸိူင်ႉႁိုဝ်ၵေႃႈ တေႁႃလၢႆးတၢင်း ႁႅဝ်ၵေႃႈ ၸွႆႈထႅမ်ၼႃႈႁေႃတူဝ်ႁိူၼ်းၶဝ်ၼႆႉၵႂႃႇ ဝႃႈၼင်ႇၼႆ။ ၶေႃႈမုၼ်းၼႆႉၵေႃႈ လႆႈပိုင်ႈဢိင်မႃးတီႈ ႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၶႃႈဢေႃႈ။ ဢလူဝ်ႇ ထွမ်ႇၶၢဝ်ႇႁူဝ်ၼႆႉၵေႃႈ ပဵၼ်ဢၼ်လီတူၵ်းၸႂ်ဝႆႉၶႃႈၼေႃႈ ပီႈၼွင်ႉၶႃႈ။ ပေႃးဝႃႈမႃးတူၺ်းၶႃႈ ယွၼ်းထၢမ်ပီႈၼွင်ႉၶႃႈဢိတ်းၼိုင်ႈၼေႃႈ တီႈမိူင်းႁဝ်းၶႃႈၼႃႇ တီႈၼႂ်းပိုၼ်ႉတီႈပီႈၼွင်ႉၶႃႈယူႇလႄႈ ၸိူဝ်းၼႆႉ ၸွင်ႇမၼ်းယင်းတိုၵ်ႉမီးယူႇၶႃႈႁႃႉ ၸၢင်ႉၼႆႉၼႃႇ။ ဢေႃႈ ပိုၼ်ႉတီႈတီႈပီႈၼွင်ႉၶႃႈယူႇ ဢမ်ႇၼၼ်ၵေႃႈ ဝၢၼ်ႈဝဵင်းတီႈပီႈၼွင်ႉၶႃႈယူႇၼၼ်ႉ ၸွင်ႇမၼ်းယင်းတိုၵ်ႉမီးယူႇႁႃႉၼေႃႈ ၸၢင်ႉၼႆၼေႃႈ။ ဢၼ်တီႈႁဝ်းၶႃႈၵႆႉလႆႈငိၼ်းၶၢဝ်ႇၼႆႉၵေႃႈ မီးလႄႈ ၵႆႉငိၼ်းယူႇၶႃႈၼေႃႈ မီးႁဵတ်းတီႈၵူၼ်းဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆၼေႃႈ။ ဢေႃႈၶႃႈ ဢမ်ႇၸၢင်ႈဝႃႈ ဢမ်ႇၸၢင်ႈလၢမ်းလႆႈတႄႉ ၼင်ႇဝႃႈၶႃႈၼေႃႈ ၸႂ်ၶွင်တူဝ်သတ်းဝႃႈ သင်ဝႃႈၸိူဝ်းၼႆႉၼႆၵေႃႈၼေႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ၼင်ႇႁိုဝ်ပီႈၼွင်ႉၶႃႈ တေလႆႈႁပ်ႉထွမ်ႇၵၼ်လႄႈ ၼင်ႇႁိုဝ်သမ်ႉပေႃးတေလႆႈၸၢင်ႈၾၢင်ႉၵၼ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇၼမ်ၼမ်သေၵမ်းၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ။